างมาจากจังหวัดแดนไกล ผมก็มีองค์หลวงพ่อพระเจ้าทั้งหลาย เมื่อมาถึงแล้ว เพียงแต่ท่านเป็นผู้สำเร็จ แล้วก็ขอพรจากท่าน เขาบอกว่าถ้า မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 1 11 လိူၼ် 2022 လႆႈမႃးဝႆႈၽြႃးထၢတ်ႈလွႆၶမ်းၶႃႈ။ လႆႈမႃးဝႆႈၽြႃးထၢတ်ႈလွႆၶမ်း မႃးဝႆႈၽြႃးထၢတ်ႈလွႆၶမ်း လူင်ၽေႃႉတၼ်းၸႂ်ၶႃႈ။ မႃးဝႆႈလူင်ၽေႃႉတၼ်းၸႂ် မႃးဝႆႈလူင်ၽေႃႉတၼ်းၸႂ် ယူႇတီႈၵဵင်းမႆႇၶႃႈ။ ယူႇၵဵင်းမႆႇၶႃႈ။ ယူႇမိူင်းၵဵင်းမႆႇၶႃႈ။ ပေႃးဝႃႈမႃးထိုင်ၵဵင်းမႆႇၵေႃႈ မႃးဝႆႈလွႆသုထဵပ်ႈ ယဝ်ႉၵေႃႈမႃးဝႆႈလွႆၶမ်းၼႆႉၶႃႈၼႃႇ။ လွႆၶမ်းၼႆႉၵေႃႈ လင်ၼႃႇၶႃႈ တေႃႈလဵဝ်ၼႆႉ လင်ၶႃႈ။ လူင်ၽေႃႉတၼ်းၸႂ်ၶႃႈ မႃးၶေႃၽွၼ်း ၵႃႉၶၢႆလီ ၵၢၼ်ငၢၼ်းလီ ယွၼ်းသင်ၵေႃႈလႆႈၶႃႈၼႃႇၼေႃႈ။ ၵေႃႈၼႆႉ တူၺ်းၵႂႃႇတၢင်းလင်ၽွင်ႈၶႃႈၼေႃႈ။ รู้สึกร้อนมากเลย มันไม่รู้วันนี้ ปกติถ่ายไกลๆ ก็ได้ โอ้ วันนี้เป็นอะไรไม่รู้ แพ้แดดอะ ปกติเราถ่ายกันตรงนี้ วันนี้มันแบบว่ามาสามคน ปกติอะ มันไม่ได้ปรับอะไรให้เรา มันตั้งค่าอะไรไว้ทุกอย่าง แล้วมันจะเหมือนว่าปรับ เดี๋ยวมาเลยมาวันนี้ ฟังเลยยังไงก็แล้วก็เขาหา แต่มันเป็น แต่มันปรับสีอยู่นะ อ๋อ นึกว่ามันเป็นเอฟเฟกต์ไม่ดี လႅတ်ႇမႆႈၼႃႇ မၼ်း ငဝ်းလႅတ်ႇမၼ်းႁႅင်းၼႃႇၶႃႈ။ ဢၼ်ၼႆႉပဵၼ်မိူင်းၵဵင်းမႆႇၶႃႈၼၼ်ႉ တီႈႁၼ်ၼၼ်ႉၼႃႇ။ ဢူဝ်း ၵႂၢင်ႈဝႃႈၵႂၢင်ႈဢႃႈ မိူင်းၵဵင်းမႆႇၼႆႉ။ ၵႂၢင်ႈတႄႉၵႂၢင်ႈဝႃႈ။ ถ่ายภาพ ถ่ายภาพ ႁၼ်မိူင်းၵဵင်းမႆႇ ထၢႆႇမိူင်းၵဵင်းမႆႇ။ ဢူဝ်း မၼ်းၵႂၢင်ႈဝႃႈၵႂၢင်ႈ မုင်ႈပေႃးသုတ်းသၢႆတႃၼႆႉ။ ယူႇတီႈလွႆၶမ်း ႁႂ်ႈမုင်ႈၵႂႃႇမိူင်းၵဵင်းမႆႇၶႃႈၼႃႇ။ ႁၼ်ၵႂၢင်ႈဝႃႈၵႂၢင်ႈ။ ၵတ်းယဵၼ်ၶျၢမ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ၽြႃး လႅတ်ႇမႆႈၼႃႇ မၼ်းႁၼ် ပေႃးလႅတ်ႇႁႅင်းလႄႈ မၼ်းထွင်ႇ မၼ်းထၢႆႇထပ်းပုင်ႇလႆႈၼေႃႈ။ มื่อท่านมาถึงแล้ว เพียงแต่ท่านจุดธูปสามดอกเท่านั้นเอง แล้วก็ขอพรจากท่าน เพียงแต่เราเอ่ยชื่อของเรา ข้าพเจ้าชื่อนี้ นามสกุลนี้ มาขอพรหลวงพ่อพระเจ้าทันใจช่วยข้าพเจ้า เรื่องอะไรเล่าให้ท่านฟังอย่างละเอียด เมื่อจบแล้วบอกว่า ขอหลวงพ่อพระเจ้าทันใจช่วยข้าพเจ้าให้สำเร็จได้โดยด่วน ถ้าข้าพเจ้าสำเร็จแล้ว จะมาถวายดอกมะลิ 50 พวงขึ้นไป เราจะให้ท่านกี่พวงก็บอกท่านตรงๆ ไปเลย การแก้บนก็เหมือนกัน เมื่อเรานำดอกมะลิมาแล้ว ဢႃႈ ၶႃႈၼေႃႈ ပေႃးဝႃႈ လႅတ်ႇမႆႈၼႃႇ လႅတ်ႇမႆႈၼႃႇ ၶိုၼ်ႈမႃးၼိူဝ်လွႆၶမ်း ၶိုၼ်ႈမႃးႁွတ်ႈလွႆသုင် ၵျွင်းၵေႃႈၸႂ်ႈ ၵွင်းမူးၵေႃႈၸႂ်ႈၶႃႈၼႃႇ။ ၵျွင်းမုၼ်ၸဝ်ႈၵေႃႈ မီးၵႃႈၼႆႉ၊ ၵွင်းမူးၵေႃႈ မီးၵႃႈၼႆႉ။ ၵွင်းမူးၼႆႉ ၶဝ်ႁွင်ႉ ၽြႃးထၢတ်ႈလွႆၶမ်းၼႃႇ။ ၵွင်းမူးတီႈၼႆႈၼႃႇ ၵူၼ်းမိူင်းၼႆႉ ၶဝ်ႁွင်ႉ ၽြႃးထၢတ်ႈလွႆၶမ်း၊ ၵူၼ်းမိူင်းထႆးၼႃႇ။ ၽြႃးထၢတ်ႈၵေႃႈ ၵွင်းမူးၼၼ်ႉၼႃႇ၊ ၵွင်းမူးလွႆၶမ်းၼႆႉ ၽြႃးထၢတ်ႈလွႆၶမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈသူႇဢၵျူဝ်း လႆႈၽဵင်ႇပဵင်းၵၼ်ၼႃႇၼေႃႈ။ မႂ်ႇသုင်ၶႃႈ ႁႂ်ႈၵႃႉမျၢတ်ႈၶၢႆမၢၼ် ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုသၢၵ်ႈယိုၼ်းယၢဝ်း ႁႂ်ႈၼႃႈၵၢၼ်ဢွင်ႇ ၼႃႈၵၢၼ်ဢွင်ႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ၼႃႈၵၢၼ်ၶိုၼ်ႈယႂ်ႇ မႂ်ႇသုင်ႁိူဝ်ႈႁိူင်းသေၵမ်းၶႃႈ။ မႂ်ႇသုင်ၶႃႈ။